မႂ်ႇသုင်တင်းမူတ်းတင်းသဵင်ႈတီႈၶႃႈဢေႃႈ။ ပုၼ်ႈတႃႇၼႂ်းငဝ်းႁၢင်ႈသဵင်ဢၼ်ၼႆႉၵေႃႈ ၶႃႈမႃးၽတ်းလူၼႄ ပိုၼ်းပွတ်းဢွၼ်ႇတွၼ်ႈၼိုင်ႈၼႆႉ ဢၼ်မွၵ်ႇတၢင်ႇဝႃႈ ဝိၼ်းဢိၼ်းတႅမ်ႈဝႆႉ ဢၼ်မီးဝႆႉၼႂ်းၸိူင်းဢိင်ပိုၼ်း ႁူဝ်ၸႂ်ႁူဝ်သိုၵ်း ၼႆၼၼ်ႉၶႃႈဢေႃႈ။ တႄႉ ဢၼ်ၶႃႈတေမႃးဢၢၼ်ႇၼႆႉတႄႉ မၼ်းပဵၼ်တီႈယေႃႈယေႃႈ မၼ်းၵေႃႈၼႆၶႃႈၼေႃႈ။ သင်ဝႃႈၽူႈလႂ်ၽႂ် ၶႂ်ႈသိုပ်ႇလူဢၢၼ်ႇၵႂႃႇထႅင်ႈၼႆၵေႃႈ ၵႂႃႇႁႃသိုဝ်ႉလူတူၺ်းလႆႈယူႇတီႈၶႃႈ။ ပိုၼ်းၽွင်းမိူင်းၼႆႉ တူၵ်းယူႇတႂ်ႈမိူင်းႁင်းသႃႇဝတီႇၼၼ်ႉ ႁဵတ်းၸိူင်ႉႁိုဝ်သေ လုၵ်ႉၽိုၼ်ႉလႆႈၶိုၼ်း။ ၵွပ်ႈပိူဝ်ႈၼႂ်းႁေႃလူင်မိူင်းၼႆႉ ဢမ်ႇမီးၸဝ်ႈၼိူဝ်ႁူဝ်ယဝ်ႉလႄႈ ပုၼ်ႈၽွၼ်းတင်းသဵင်ႈၼၼ်ႉ ၽွင်းမိူင်းလူင်ၶုၼ်ၶမ်းယွတ်ႈ လႆႈႁပ်ႉဝႆႉၸူဝ်ႈၶၢဝ်း။ ၼင်ႇႁိုဝ်တေမီးၵူၼ်းၸွႆႈၵၢၼ်ၼႂ်းႁေႃလႄႈ ၽူႈၵွၼ်းသိုၵ်းၵတ်ႉၶႅၼ်ႇၼၼ်ႉ ၸင်ႇလႆႈႁဵတ်းပွႆးၶေႉၶဵင်ႇ လိူၵ်ႈႁႃၽူႈမီးပိင်ႇၺႃႇလႄႈ ၽူႈႁတ်းႁၢၼ် ဢၼ်တေပဵၼ်ႁူဝ်သိုၵ်းၼၼ်ႉယူႇၵူႈပီပီ။ ပီၼႆႉၵေႃႈမိူၼ်ၵၼ် ၵူၼ်းသိုၵ်းမိူင်းႁင်းသႃႇဝတီႇၶဝ် ၸွမ်းၶဝ်ၸိမ်ယႃႉၵဝ်း ၼင်ႇႁိုဝ်ၽူႈၵတ်ႉၶႅၼ်ႇၼႂ်းတႆးႁဝ်း တေဢမ်ႇမီးၼၼ်ႉ ႁူဝ်သိုၵ်းလူင်ၸေႃႇၶွင်ႇ ပွႆႇၵူၼ်းသိုၵ်းမိူင်းႁင်းသႃႇဝတီႇၶဝ် ၶဝ်ႈယႃႉတဝ်ၵဝ်း ၼင်ႇႁိုဝ်ပၢင်ပွႆးၶေႉၶဵင်ႇၵၼ် တေဢမ်ႇၶႅမ်ႉလႅပ်ႈ။ ၸဝ်ႈၸၢႆးတႆးႁဝ်း ၸိူဝ်းၵတ်ႉၶႅၼ်ႇၼၼ်ႉ ၸၢမ်းလႆႈၵၼ် တႃႇတေလႆႈပဵၼ်ၽူႈၵွၼ်းသိုၵ်း ၼႂ်းႁေႃလူင်မိူင်းၼႆႉ။ ပၢင်ၶေႉၶဵင်ႇၸမ်သုတ်းယဝ်ႉလႄႈ ပႆႇႁၼ်ၽူႈဢၼ်တေပေႉလႆႈၼိူဝ်ၸဝ်ႈလၢႆးၵေႃႉၼၼ်ႉ။ မၼ်းၶေႉၶဵင်ႇၸၢမ်းလႆႈၵၼ်တင်းၸဝ်ႈၸၢႆးတၢင်ႇၵေႃႉ သီႇႁႃႈပၢင်ယဝ်ႉလႄႈ မၼ်းယူႇၽၢႆႇပေႉဝႆႉၵူႈၵမ်းၵမ်းၼႆယဝ်ႉ။ ၽွင်းမိူင်းလူင်ၶုၼ်ႁေႃၶမ်းယွတ်ႈလႄႈ ၽူႈမီးပုၼ်ႈၽွၼ်းၶဝ် ၸင်ႇလႆႈတႅပ်းတတ်း ဢၼ်ယုၵ်ႉဢဝ်ၸဝ်ႈလၢႆးၵေႃႉၼၼ်ႉ ပဵၼ်ၽၢႆႇပေႉၼႆယူႇ။ ၽွင်းၼၼ်ႉ ႁူဝ်သိုၵ်းမိူင်းႁင်းသႃႇဝတီႇ ဢၼ်ပဵၼ်ၸေႃႇၶွင်ႇၼၼ်ႉ ၸုၵ်းသေလၢတ်ႈဝႃႈ ယႃႇပေၼႅပ်ႈတႃးတတ်းဝႃႈ မၼ်းပဵၼ်ၽၢႆႇပေႉ။ ပၼ်လုၵ်ႈသိုၵ်းမိူင်းႁင်းသႃႇဝတီႇႁဝ်း ၶဝ်ႈၸၢမ်းတူၺ်းၸဝ်ႈလၢႆးတႆးသူလႄႈ ၼႆသေ ၵႄႉတႃသႂ်ႇလုၵ်ႈၼွင်ႉမၼ်း ႁူဝ်သိုၵ်းပူဝ်ႇမႃႇလႃႇ ႁႂ်ႈၶဝ်ႈၶေႉၶဵင်ႇ။ ၵူၺ်းၵႃႈ ၽွင်းမိူင်းလူင်ၶုၼ်ၶမ်းယွတ်ႈ ဢမ်ႇႁၼ်လီ ႁၢမ်ႈသီး ယႃႇႁႂ်ႈသိုၵ်းႁင်းသႃႇဝတီႇ ၶဝ်ႈၸိမ်ၸွမ်းၼႂ်းပၢင်ၶေႉၶဵင်ႇၸဝ်ႈလၢႆးတႆးၼႆသေတႃႉ ႁၢမ်ႈယူႇၵေႃႈဢမ်ႇလႆႈ။ ၵွပ်ႈပိူဝ်ႈႁေႃလူင်မိူင်းၼႆႉလႄႈ ႁေႃၶမ်းတႆးႁဝ်း လၢႆလၢႆတီႈ တူၵ်းယူႇတႂ်ႈဢႃႇၼႃႇ ၸၢၵ်ႇမိူင်းႁင်းသႃႇဝတီႇ။ သမ်ႉဝႃႈၽၢႆႇၸဝ်ႈလၢႆးတႆး ဝူၼ်ႉဝႃႈပဵၼ်ပၢင်ၶေႉၶဵင်ႇၸၢမ်းလၢႆးၵၼ်ၼႆသေတႃႉ ၽၢႆႇသိုၵ်းႁင်းသႃႇဝတီႇၶဝ် ဢမ်ႇဝူၼ်ႉၸိူင်ႉၼၼ်။ ဢၼ်သိမ်းပႅတ်ႈၵူၼ်းၵတ်ႉၶႅၼ်ႇၸဝ်ႈလၢႆးတႆးႁဝ်းလႄႈ ထွတ်ႇလႅဝ်းၽၼ်းသႂ်ႇ ဢမ်ႇၵိုတ်းဢမ်ႇလိုဝ်ႈ တေႃႇထိုင်မၼ်းဢဝ်လၢႆးၵူတ်ႉသေ ၽၼ်းသႂ်ႇၸဝ်ႈလၢႆးတႆးၵေႃႉၼၼ်ႉတၢႆ။ ၽွင်းၼၼ်ႉ ၵူၼ်းမိူင်းၼႆႉတင်းသဵင်ႈ ဢၼ်မႃးပႂ်ႉတူၺ်းပၢင်ၶေႉၶဵင်ႇလႄႈ ၽွင်းမိူင်းဢိၵ်ႇၽူႈမီးၸၼ်ႉၼႂ်းႁေႃမိူင်းၼႆႉ တူၵ်းၸႂ်သေ သၢၼ်ၶတ်းလွင်ႈသိုၵ်းႁင်းသႃႇဝတီႇ ဢဝ်ၸဝ်ႈလၢႆးတႆးၵေႃႉၼၼ်ႉတၢႆ။ ၽၢႆႇမိူင်းၼႆႉႁဝ်း ႁဵတ်းပၢင်ၶေႉၶဵင်ႇၸၢမ်းလၢႆးၵၼ်ၼႆႉ ဢမ်ႇၸႂ်ႈတႃႇဢဝ်ၵၼ်ထိုင်တၢႆ ၸၢမ်းၼမ်ႉၵတ်ႉတၢင်းၶႅၼ်ႇၵၼ်ၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၽၢႆႇသိုၵ်းမိူင်းႁင်းသႃႇဝတီႇ ၵူဝ်တႆးလုၵ်ႉၽိုၼ်ႉၶဝ်လႄႈ ၶဝ်ႈၶေႉၶဵင်ႇႁႅမ်တၢႆပႅတ်ႈၵူၼ်းၵတ်ႉၶႅၼ်ႇတႆး။ ၽၢႆႇမိူင်းၼႆႉ မုင်ႈမွင်းဝႆႉဝႃႈ ပဵၼ်ၵၢၼ်ၸၢမ်းလၢႆးၵၼ်လၢႆလၢႆၵူၺ်း။ ၵူၺ်းၵႃႈ သိုၵ်းႁင်းသႃႇဝတီႇၶဝ်သမ်ႉႁဵတ်းတႄႉ။ ၽွင်းၼၼ်ႉ ႁူဝ်သိုၵ်းၸေႃႇၶွင်ႇလၢတ်ႈဝႃႈ ၼမ်ႉၵတ်ႉၸဝ်ႈလၢႆးတႆးသူ မီးမွၵ်ႈၵႃႈၼႆႉၵူၺ်း ၶေႉၶဵင်ႇသိုၵ်းႁင်းသႃႇဝတီႇႁဝ်းဢမ်ႇလႆႈ။ ပူဝ်ႇမႃႇလႃႇ လုၵ်ႈၼွင်ႉမၼ်းၼၼ်ႉၵေႃႈ ယုၵ်ႉမိုဝ်းသွင်ၶွၼ်သေ ၶဵင်ႇတႃႉႁွင်ႉႁႃၸဝ်ႈလၢႆးတႆးထႅင်ႈ လၢတ်ႈၵႂၢမ်းလူလၢႆထၢင်ႇလဵၵ်ႉၼိူဝ်တႆး။ မႃးလႄႈ ၸဝ်ႈလၢႆးတႆးသူ မီးၵေႃႉၼႆႉၵူၺ်းႁႃႉ။ ပဵၼ်သင်ပေႉမႃးငႅမ်ႉၶုၺ်ႈ ငႅမ်ႉမႄႈ ၶီႈၵူဝ်ၼႆသေ ပၼ်ႇၵႂႃႇပၼ်ႇၶိုၼ်း ၼိူဝ်ၶူင်ႇပၢင်ၶေႉၶဵင်ႇလၢႆးၵၼ်ၼၼ်ႉယူႇ။ ၵွပ်ႈလူၺ်ႈလွင်ႈဢမ်ႇၸွမ်းတြႃးလႄႈ ၵူၼ်းမိူင်းၼႆႉ ဢိၵ်ႇၽွင်းမိူင်းလူင်ၶုၼ်ယွတ်ႈၶမ်းလႄႈ ၽူႈမီးၸၼ်ႉၼႂ်းႁေႃတင်းသဵင်ႈ ၵူင်သူပ်းသေ ယဵၼ်သီႇသီႇ ဢမ်ႇႁတ်းတၵ်ႉသဵင်။ သိုၵ်းႁင်းသႃႇဝတီႇၵေႃႉၼၼ်ႉၵေႃႈ ႁွင်ႉလၢတ်ႈ သၢင်ႈၽႅပ်ႉတေႃႇတႆးဝႃႈ ၼမ်ႉၵတ်ႉၶိူဝ်းတႆး ၸဝ်ႈလၢႆးတႆးသူ မီးမွၵ်ႈၵႃႈၼႆႉၵူၺ်း။ ၵဝ်ပဵၼ်ၽူႈဢွင်ႇပေႉ ၽၢႆႇပေႉၼၼ်ႉပဵၼ်ၵဝ်။ ၼႂ်းၵႄႈၵူၼ်းတင်းၼမ် ဢၼ်သဵင်တဵတ်ႇယဵၼ်ဝႆႉယူႇၼၼ်ႉ ဢွၼ်ၵၼ်ဝၢႆႇၶိုၼ်ႈၼိူဝ်ၶူင်ႇသေ ဢူၼ်ဢၢၼ်မေႃးမႄးမႃး လႆႈႁၼ်ၸဝ်ႈလၢႆးတႆးၼုမ်ႇၵေႃႉၼိုင်ႈ ၼုင်ႈဝႆႉၶူဝ်းတႆးသီသွမ်ႇ ပႃးလႅဝ်းဝႆႉလႅင် တိုဝ်းတင်းၵုပ်းသုမ်ႇၼႃႈသေ ၸုၵ်းဝႆႉၽၢႆႇလင်သိုၵ်းႁင်းသႃႇဝတီႇ။ ၵူၼ်းသိုၵ်းႁင်းသႃႇဝတီႇၵေႃႉၼၼ်ႉၵေႃႈ မိူၼ်ႁူႉဝႃႈမီးၵူၼ်းၽၢႆႇလင်မၼ်းၼႆသေ ဝၢႆႇမႃးလႆႈႁၼ်ၸဝ်ႈလၢႆးတႆး မၼ်းယၵ်ႉတူၺ်းၸဝ်ႈလၢႆးတႆးၵေႃႉၼၼ်ႉသေ ႁေႃႈ ႁႃႉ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  ၼႂ်းၽွင်းဢၼ်ၵူၼ်းတင်းသဵင်ႈတဵတ်ႇယဵၼ်ဝႆႉယဝ်ႉ လၢတ်ႈဝႃႈ တူၺ်းဢၢႆႈၼႆႉလူး တေမႃးၶီႈၶဵင်ႇတၢင်းၵဝ်လႆႈယူႇႁႃႉၼႆႉ ၼႆသေ လၢတ်ႈၵႂၢမ်းထၢင်ႇလဵၵ်ႉၼိူဝ်တႆး ယွၵ်ႇယွင်ႈၸဝ်ႈလၢႆးတႆးၼုမ်ႇၵေႃႉၼၼ်ႉယူႇယဝ်ႉ။ သမ်ႉဝႃႈမၼ်းလၢတ်ႈသင်ၵေႃႈ ၸဝ်ႈလၢႆးၵေႃႉၼၼ်ႉ ဢမ်ႇတၵ်ႉသဵင် ၸုၵ်းယိုၼ်သေ ၵွတ်ႇၵႆႇဝႆႉၵူၺ်း။ ၽွင်းၼၼ်ႉ မၼ်းၸႂ်လမ်ႁႅင်းၼႃႇသေ ၼႃႈဢၼ်လီၶႂ်ႈၶူဝ်ၼၼ်ႉၵေႃႈ ၵိုင်ႉၵၢင်ႉ ယဵၼ်းပဵၼ်ၼႃႈဢၼ်တွင်ႉမႆႈသႆႈလိူတ်ႇ ဢမ်ႇဝူၼ်ႉသီႇဝူၼ်ႉႁႃႈ ဝူၼ်ႉၼႃႈဝူၼ်ႉလင်သေ ထွတ်ႇလႅဝ်းဝႅၼ်ၶဝ်ႈၽၼ်းသႂ်ႇ ၸဝ်ႈလၢႆးတႆးဢွၼ်တၢင်း။ သမ်ႉဝႃႈမၼ်းၽၼ်းသႂ်ႇဝႃႈၼႆသေတႃႉ ၸဝ်ႈလၢႆးၵေႃႉၼၼ်ႉ ဢမ်ႇပႆႇဢမ်ႇၶႆႈတီႈ တၢပ်ႇသႂ်ႇမၼ်းပဵၼ်လၢႆလၢႆၵမ်းယဝ်ႉ။ သိုၵ်းႁၢင်းသႃႇဝတီႇၵေႃႉၼၼ်ႉ တူၵ်းၸႂ်သေ ႁွင်ႉထၢမ်ဝႃႈ မႂ်းပဵၼ်ၽႂ်ၼႆယူႇ။ ၵဝ်ပဵၼ်ၽႂ် ဢၼ်ဝႃႈၼၼ်ႉ မႂ်းၵႂႃႇထၢမ်တူၺ်း ၸွမ်သိုၵ်းလူင်မႃႇၼ မိူင်းႁၢင်းသႃႇဝတီႇသူၼၼ်ႉ ၼႂ်းမိူင်းငရၢႆးပုၼ်ႉလႄႈ ၼႆသေ ထွတ်ႇလႅဝ်းၽၼ်းၶိုၼ်း သိုၵ်းႁၢင်းသႃႇဝတီႇၵေႃႉၼၼ်ႉ တေႃႇလူမ်းထူၺ်ႈၸႂ်မၼ်းပေႃးၶၢတ်ႇၼႆယူႇ။ ၽွင်းၼၼ်ႉ ႁူဝ်သိုၵ်းၸေႃႇၶွင်ႇ ဢမ်ႇႁၢၼ်ႉၸႂ်တီႈလုၵ်ႈၼွင်ႉတပႄးမၼ်း ပူဝ်ႇမႃႇလႃႉ တၢႆၵႂႃႇတႂ်ႈမိုဝ်းၸဝ်ႈလၢႆးတႆးၵေႃႉၼၼ်ႉလႄႈ မၼ်းၵေႃႈထွတ်ႇလႅဝ်းငႃႇၶေႃးၽွင်းမိူင်းလူင် ၶုၼ်ၶမ်းယွတ်ႈယဝ်ႉ လၢတ်ႈဝႃႈ တႆးသူဢၼ်တေလုၵ်ႉၽိုၼ်ႉၶိုၼ်းႁေႃၶမ်းမိူင်းႁၢင်းသႃႇဝတီႇႁဝ်းႁႃႉ။ သူတေလႆႈၺွပ်းၸဝ်ႈလၢႆးတႆးၵေႃႉၼၼ်ႉ ပၼ်ႁဝ်းလၢႆးလဵဝ်။ ပေႃးဢမ်ႇၼၼ် ၽွင်းမိူင်းလူင်ၶုၼ်ၶမ်းယွတ်ႈၵေႃႈ တေလႆႈဢဝ်ပုၼ်ႈၽွၼ်းဢေႃႈ။ ၵမ်းၼၼ်ႉ ၸဝ်ႈလၢႆးတႆးၼုမ်ႇၵေႃႉၼၼ်ႉ ယွၵ်းလူင်းၶူင်ႇမႃး ၶိုၼ်ႈၶီႇၼိူဝ်လင်မႃႉမၼ်းသေ လၢတ်ႈဝႃႈ ၵဝ်ဢမ်ႇၸႂ်ႈၵူၼ်းမိူင်းၼႆႉ၊ ၽွင်းမိူင်းလူင်ၵေႃႈ ႁႃးဢမ်ႇႁူႉၸၵ်းၵၼ်။ ပေႃးၶႂ်ႈတီႉၺွပ်းၵဝ်ၵေႃႈ မႃးၸွမ်းလႄႈ ၼႆသေ ႁေႃႈမႃႉမၼ်းဢွၵ်ႇၵႂႃႇယူႇ။ မၼ်းပၢႆႈလွတ်ႈၵႂႃႇသေတႃႉ ၵေႃႉဢၼ်တေလႆႈမႆႈလိူတ်ႇၼၼ်ႉတႄႉ ၶိုဝ်းတေလွတ်ႈၼိူဝ် ႁူဝ်ၶုၼ်ၶမ်းယွတ်ႈလႄႈ ၵူၼ်းမိူင်းၼႆႉႁဝ်း။ ႁဵတ်းၼၼ်သေ မၼ်းၵေႃႈဢမ်ႇႁတ်းလမ်းၸွမ်း။ ၵမ်းၼၼ်ႉ မၼ်းႁူဝ်သိုၵ်းၸေႃႇၶွင်ႇ လႆႈတဵၵ်းတဵင်ၸႂ်ႉၽွင်းမိူင်းလူင် ၶုၼ်ၶမ်းယွတ်ႈ ႁႂ်ႈၸွမ်းၸွပ်ႇၶၢဝ်ႇလွင်ႈၸဝ်ႈလၢႆးတႆးၵေႃႉၼၼ်ႉယူႇ။ ႁဵတ်းၼၼ်သေ ၼႂ်းၶမ်ႈၼၼ်ႉၵူၺ်းၼင်ႇၵဝ်ႇ ၽွင်းၸဝ်ႈယိင်းပႃႉလႅင်းၶၢဝ် ပေႃႈလုၵ်ႈ ၸုၵ်းဢုပ်ႇၵၼ်ယူႇၼႂ်းႁေႃၼၼ်ႉ မီးၵူၼ်းၼုင်ႈၶူဝ်းလမ် ပူၵ်ႉၼႃႈၵေႃႉၼိုင်ႈသေ လႅၼ်ႈၶဝ်ႈမႃး။ ၶုၼ်ၶမ်းယွတ်ႈၵေႃႈ ၸၵ်းဢဝ်မၢၵ်ႇလႅဝ်းမၼ်းသေ ဢၢၼ်းၽၼ်း။ ယႃႇ ယႃႇ ယႃႇၶႃႈၼႃႈ၊ ပဵၼ်ၶႃႈၵေႃႉမိူဝ်ႈၵၢင်ဝၼ်းၼၼ်ႉၵူၺ်း ၼႆသေ ထွတ်ႇၽႅၼ်ႇပူၵ်ႉၼႃႈမၼ်းယူႇ။ ၽူႈၸၢႆးၵေႃႉၼၼ်ႉၵေႃႈ ပဵၼ်ၸဝ်ႈလၢႆးၼုမ်ႇ ဢၼ်ၸိုဝ်ႈႁွင်ႉဝႃႈ ၸၢႆးၽႃႉလင်ၼၼ်ႉၵူၺ်း။ ၶုၼ်ၶမ်းယွတ်ႈၵေႃႈ လႆႈလၢတ်ႈၼႄဝႃႈ သိုၵ်းႁၢင်းသႃႇဝတီႇၶဝ် ၸႂ်ႉၽၢႆႇမိူင်းၼၢႆးႁဝ်း ၸွပ်ႇႁႃလွင်ႈလၢၼ်ၸၢႆးယူႇဢေႃႈ။ ဢေႃႈ လွင်ႈၼၼ်ႉၶႃႈႁူႉယဝ်ႉ။ သင်ဝႃႈၸဝ်ႈႁဝ်းၶဝ် ဢမ်ႇတီႉၺွပ်းၶႃႈပၼ်ၶဝ်လႆႈၸိုင် ၶဝ်တေသူင်ႇတူဝ်ၸဝ်ႈႁဝ်း မိူဝ်းတီႈႁေႃၶမ်းမိူင်းႁၢင်းသႃႇဝတီႇသေ ပၼ်တၢမ်ႇတၢႆႁီႉၼႄသႂ်ႇဝႃႈ ၽွင်းမိူင်းလူင်ၶုၼ်ၶမ်းယွတ်ႈ ၸူႉႁႅင်းၵူၼ်းတႃႇလုၵ်ႉၽိုၼ်ႉၶိုၼ်းၶဝ်။ ၵမ်းၼၼ်ႉ ၶုၼ်ၶမ်းယွတ်ႈၵေႃႈ တူၵ်းၸႂ်သေ ထၢမ်ၶိုၼ်းဝႃႈ လၢၼ်ၸၢႆးႁဵတ်းႁိုဝ်ႁူႉလႃႇ။ ႁူႉဢေႃႈ၊ ၵူၼ်းႁဝ်းတီႉၺွပ်းလႆႈတူဝ်ၵူၼ်းသူင်ႇလိၵ်ႈၶဝ် ဢၼ်ၵႂႃႇတၢင်းမိူင်းယွင်ႁူၺ်ႈၼၼ်ႉၶႃႈဢေႃႈ။ ပေႃးၸိူင်ႉၼၼ် လၢၼ်ၸၢႆးတေႁဵတ်းႁိုဝ်လႃႇ။ ဢမ်ႇပဵၼ်သင်ၶႃႈ၊ ၶႃႈလၢၼ်ႁၢင်ႈႁႅၼ်းဝႆႉမူတ်းယဝ်ႉ။ လူဝ်ႇႁႅင်းၵမ်ႉထႅမ်ၽွင်းမိူင်းလူင်ႁဝ်းၶဝ်ၵူၺ်း ၼႆသေ မၼ်းၸၢႆးၸၢၼ်ဢဝ်မွၵ်ႇလိၵ်ႈ ယိုၼ်ႈပၼ်ၶုၼ်ၶမ်းယွတ်ႈယဝ်ႉ တင်းဢဝ်သၢႆၶေႃးသဵၼ်ႈၼိုင်ႈ ဝၢင်းဝႆႉၼိူဝ်ၽိူၼ်သေ လႅၼ်ႈဢွၵ်ႇၼႂ်းႁေႃၵႂႃႇၶိုၼ်း။ မၼ်းၸင်ႇလၢတ်ႈဝႃႈ လွင်ႈၼႆႉပဵၼ်လွင်ႈလပ်ႉ ယႃႇပေႁႂ်ႈၽႂ်ႁူႉၸွမ်း ၼႆယူႇ။ ဢၼ်ၶႂ်ႈမၢႆထိုင်တႄႉ လုၵ်ႈယိင်းမၼ်း ၸဝ်ႈယိင်းၽႃႉၼၼ်ႉယူႇ။ ၽွင်းၼၼ်ႉ ၸဝ်ႈယိင်းၽႃႉမႃးယိပ်းဢဝ်သၢႆၶေႃးသဵၼ်ႈၼၼ်ႉသေ တင်းတူၵ်းၸႂ်လႂ်တိုၼ်ႇလၢတ်ႈဝႃႈ ၸဝ်ႈပေႃႈ၊ ၸဝ်ႈပေႃႈႁဵတ်းသင်သၢႆၶေႃးမၼ်းမိူၼ်ၵၼ်တင်းၶႃႈ ဢၼ်မီးသႅင်ၵမ်ႇၼႆႉၶႃႈလႃႇ။ ၵမ်းၼၼ်ႉ ၶုၼ်ၶမ်းယွတ်ႈယုမ်ႉသေလၢတ်ႈဝႃႈ ၸႂ်ႈယဝ်ႉ၊ မႂ်းမႃးထိုင်ၶိုၼ်းယဝ်ႉႁႃႉ ၽႃႉလင် ၼႆယူႇ။ တွၼ်ႈၼႆႉ တေၶႆႈၼႄပိုၼ်း ၸၢႆးၽႃႉလင်ဢိတ်းၼိုင်ႈ။ ၽႃႉလင်ပဵၼ်ၶိူဝ်းၼႂ်းႁေႃမိူင်းၼႆး ဢၼ်ႁၢင်းသႃႇဝတီႇၶဝ် ဢဝ်ႁဵတ်းႁၢႆးသိုၵ်းသေ မိူဝ်းၶင်ၼႂ်းၶွၵ်ႈၽႃႁိၼ်လူင် ၽွင်းမၼ်းၵေႃႉလဵၵ်ႉ ယွၼ်ႉပိူဝ်ႈၼႃႈမၼ်းၸၢႆးတေၵိူတ်ႇၼၼ်ႉ မေႃတွၵ်ႇလူင်လၢႆလၢႆၸဝ်ႈ တွၵ်ႇႁေႃးဝႆႉဝႃႈ ၽူႈမီးမုၼ်ၵမ်ႇပႃႇရမီႇယႂ်ႇ တေမႃးၵိူတ်ႇၼႂ်းၶိူဝ်းႁိူၼ်းမိူင်းၼႆး။ မၼ်းၸၢႆးတေပဵၼ်ၵေႃႉၵွပ်ႇၵူႈဢဝ်သရေႇၼႃႈတႃၶိူဝ်းတႆးလႄႈ ၽူႈႁတ်းႁၢၼ်ၵူၼ်းၵတ်ႉၶႅၼ်ႇတႆး။ ယွၼ်ႉပိူဝ်ႈၵူၼ်းၼႂ်းၼႃႈႁိူၼ်းၶဝ် လႆႈလူႉတၢႆၼႂ်းၶွၵ်ႈၽႃႁိၼ်လူင်တင်းမူတ်း။ ဝၢႆးလိုၼ်းၵိုတ်း လုင်းလၢႆးၸိုၼ်ႈ ဢၼ်ပဵၼ်လုင်းၶဝ် ၽွင်းမၼ်းတေတၢႆၼၼ်ႉ သင်ႇဝႃႈ ႁႂ်ႈမိူဝ်းၶိုၼ်းမိူင်းၼႂ်း မိူဝ်းႁႃၽွင်းမိူင်းလူင် ၶုၼ်ၶမ်းယွတ်ႈၼႆသေ ဢဝ်သၢႆၶေႃးသဵၼ်ႈၼိုင်ႈ ၽၢၵ်ႇဝႆႉတီႈလၢၼ်မၼ်း ၸၢႆးၾႃႉလင်။ ႁဵတ်းၼၼ်သေ ဝၢႆးၶုၼ်ၶမ်းယွတ်ႈ လႆႈလူဢၢၼ်ႇလိၵ်ႈ ႁူႉလွင်ႈၽႅၼ်ၵၢၼ်မၼ်းၸၢႆးယဝ်ႉၵေႃႈ လႅတ်ႈၵႂႃႇလၢတ်ႈၼႄ ၸဝ်ႈၶွင်ႁေႃသိုၵ်း ႁင်းသႃႇဝတီႇ လၢႆးလဵဝ်။ ၸဝ်ႈလၢႆးတႆးၵေႃႉၼၼ်ႉ ပဵၼ်ၸုမ်းၽူႈႁၢႆႉၸူၼ်ၶူဝ်းလမ်ၶဝ်ၼႆဝႃႈ ၽၢႆႇမိူင်းၼၢႆးႁဝ်း ၸွပ်ႇၶၢဝ်ႇလႆႈမႃး။ ၽွင်းၼၼ်ႉ ႁေႃသိုၵ်းၸဝ်ႈၶွင် ၸႂ်ႉႁႂ်ႈၶုၼ်ၶမ်းယွတ်ႈ ၸတ်းဢဝ်ႁႅင်းသိုၵ်းႁၢၼ်မိူင်းၼၢႆး ၵႂႃႇတိုၵ်းလၢႆးလဵဝ်။ ၶုၼ်ၶမ်းယွတ်ႈ သူင်ႇသိုၵ်းႁၢၼ်ၵႂႃႇ 70 ၵေႃႉ လွတ်ႈမႃးၶိုၼ်းၵေႃႉလဵဝ် ဢၼ်ၵိုတ်းလိူဝ် ထုၵ်ႇၸူၼ်ၶူဝ်းလမ်ၶဝ် တီႉၺွပ်းလႆႈတူဝ်လိပ်းမူတ်းၼႆၶႃႈ။ ႁေႃသိုၵ်းၸဝ်ႈၶွင် ၸႂ်လမ်သႂ်ႇၵမ်ႇသေ လၢတ်ႈဝႃႈ သိုၵ်းတႆးသူၼႆႉ ငႅမ်ႉၼႃႇ ၸူၼ်ဢွၼ်ႇ ၸုမ်းလဵဝ်ၵူၺ်းၵေႃႈ ဢမ်ႇပေႉ ၼႆယူႇ။ ၼႂ်းၵႃႈသိုၵ်း 70 ၵေႃႉ ဢၼ်လွတ်ႈဢွၵ်ႇမႃးလႆႈၵေႃႉလဵဝ်ၼၼ်ႉ မႃးပွင်ႇၶၢဝ်ႇၼႄပႃးဝႃႈ ပေႃးႁၢႆႉတႄႉ တင်ႈတူဝ်ႁေႃသိုၵ်းၸဝ်ႈၶွင်ၵေႃႈ မႃးလႄႈၼႆသေ ၶေႃႈၵႂၢမ်းၼႆႉ ႁဵတ်းႁႂ်ႈမၼ်းၸႂ်လမ်သေ ဢွၼ်ဢဝ်ႁႅင်းသိုၵ်းမၼ်း 400 ၵေႃႉ ၵႂႃႇတိုၵ်း။ ၼႂ်းမိူင်းၼၢႆးႁဝ်းၼႆႉ သိုၵ်းမိူင်းႁင်းသႃႇဝတီႇၶဝ် မီး 700။ ဝၢႆးႁေႃသိုၵ်းၸဝ်ႈၶွင် ႁွင်ႉၵႂႃႇ 400 ယဝ်ႉ ၵိုတ်း 300 ၵေႃႉၵူၺ်းၼႆယူႇ။ ၽွင်းသိုၵ်းႁင်းသႃႇဝတီႇၶဝ် ၽႅဝ်ၵႂႃႇၼႂ်းဝၢင်ႇလွႆတီႈၼိုင်ႈၼၼ်ႉ ထုၵ်ႇၸုမ်းၸူၼ်ၶူဝ်းလမ် ဢၼ်ပဵၼ်ၸၢႆးၾႃႉလင်ဢွၼ်ႁူဝ်ၼၼ်ႉ လမ်းတိုၵ်းလႄႈ ႁႅင်းသိုၵ်း 400 ၵေႃႉၼၼ်ႉၵေႃႈ လႅဝ်ၽႅဝ်ႉတႅၵ်ႇယၢႆႈ ၽူင်ႉပၢႆႈမူတ်း။ ႁေႃသိုၵ်းၸဝ်ႈၶွင် ဢွၼ်ဢဝ်လုၵ်ႈၼွင်ႉ ၸဵတ်းပႅတ်ႇၵေႃႉ ဢၢၼ်းထွႆမႃးၶိုၼ်းတီႈမိူင်းၼၢႆး သမ်ႉမႃးႁၼ်သႂ်ႇသိုၵ်းႁၢၼ်ၶဝ်ၵေႃႉၼိုင်ႈ ပဵၼ်ၸုမ်းဢၼ်ၵိုတ်းဝႆႉတီႈမိူင်းၼၢႆး 300 ၵေႃႉၼၼ်ႉ ပဵၼ်လိူတ်ႈပဵၼ်ယၢင်သေ ၶီႇမႃႉပွင်ႇၶၢဝ်ႇဝႃႈ ၸဝ်ႈႁဝ်းတီႈၶႃႈ ႁႅင်းသိုၵ်းႁဝ်း 300 ဢၼ်မီးၼႂ်းမိူင်းၼၢႆးၼၼ်ႉ ထုၵ်ႇၸုမ်းၽွင်းမိူင်း ၶုၼ်ၶမ်းယွတ်ႈၶဝ် လမ်းတိုၵ်းလႄႈ လႆႈလူႉၵွႆမူတ်းယဝ်ႉၼႆသေ တင်းလၢတ်ႈတင်းပူတ်းလူမ်းထူၺ်ႈၸႂ်မၼ်းၵႂႃႇ။ ၽွင်းၼၼ်ႉ ၽၢႆႇၸုမ်းၸူၼ်ၶူဝ်းလမ်ၶဝ်ၵေႃႈ လမ်းမႃးၸမ်ၼႃႇယဝ်ႉလႄႈ ႁေႃသိုၵ်းမိူင်းႁင်းသႃႇဝတီႇ ဢၼ်ပဵၼ်ၸဝ်ႈၶွင်ၼၼ်ႉ ႁႃတၢင်းပၢႆႈယၢပ်ႇယူႇ။ တေထွႆမႃးတၢင်းမိူင်းၼၢႆးၵေႃႈ ဢမ်ႇၸၢင်ႈ၊ တေတိုၵ်းၵေႃႈ ဢမ်ႇပေႉလႄႈ ဝၢႆႇႁူဝ်မႃႉမၼ်း ဢၢၼ်းပၢႆႈၵႂႃႇၸူးသိုၵ်းၶဝ် ဢၼ်မီးတီႈႁေႃၶမ်းတႆး မိူင်းလူင်ယွင်ႁူၺ်ႈ။ ၽွင်းၼၼ်ႉ ၽႃႉလင် ၸၢၼ်ဢဝ်လႅမ်ႈပိုၼ်ၵၢင်ႇထိူၵ်ႈမၼ်း ယိူင်းယိုတ်ႈယိုဝ်းသႂ်ႇ ပိုတ်းၶဝ်ႈၼႂ်းၵၢင်ၵွင်းလင် ႁေႃသိုၵ်းၸဝ်ႈၶွင် လၢႆးလဵဝ်။ ႁေႃသိုၵ်းလူင်မိူင်းႁင်းသႃႇဝတီႇ ဢၼ်ပဵၼ်ၸဝ်ႈၶွင်ၼၼ်ႉၵေႃႈ လႆႈပူတ်းသၢႆၸႂ်မၼ်း တူၵ်းလင်မႃႉၵႂႃႇၵမ်းလဵဝ်။ ၶၢဝ်ႇဢၼ်ႁေႃၶမ်းတႆးမိူင်းၼၢႆးၶဝ် လုၵ်ႉၽိုၼ်ႉပႅတ်ႈ ဢႃႇၼႃႇၸၵ်ႉမိူင်းႁင်းသႃႇဝတီႇ ဢၼ်မႃးႁူမ်ႇငမ်းဝႆႉၼၼ်ႉ လႆႈၽႄႈၸွတ်ႇ ႁဵတ်းႁႂ်ႈၸွတ်ႇတူဝ်ႈ သီႇၸဵင်ႇပႅတ်ႇၼႃႈမိူင်းၵႂႃႇယူႇ။ ဢမ်ႇၸႂ်ႈဝႃႈ မိူင်းၼၢႆးမိူင်းလဵဝ်ၵူၺ်း ၵိုတ်းထႅင်ႈႁေႃၶမ်းတႆး လၢႆလၢႆမိူင်း ဢၼ်ထုၵ်ႇသိုၵ်းႁင်းသႃႇဝတီႇၶဝ် ဢုပ်ႉပိူင်ႇၽွင်းငမ်းဝႆႉ။ ၽွင်းၼႆႉ ႁဵတ်းႁႂ်ႈမၢၵ်ႇႁူဝ်ၸႂ်လုၵ်ႈတႆး တွတ်ႇတဵၼ်ႈ ႁဵတ်းႁႂ်ႈသၢႆလိူတ်ႈတႆး မေႃၶွၼ်ႇ မေႃၽွမ်ႉၵၼ်သေ တုၵ်ႉၽိုၼ်ႉ လိုပ်ႈတိုၵ်းပႅတ်ႈ သိုၵ်းႁေႃၶမ်းမိူင်းႁင်းသႃႇဝတီႇ။ ၸူၼ်ၶူဝ်းလမ်ၼၼ်ႉ ပဵၼ်တႆးၵူၺ်းၼင်ႇၵဝ်ႇ။ ၽူႈဢွၼ်ႁူဝ်ၶဝ် ပဵၼ်ၸၢႆးၵွၼ်း ႁေႃသိုၵ်းမိူင်းယွင်ႁူၺ်ႈ။ ႁဵတ်းႁိုဝ်လႄႈ လႆႈပဵၼ်ၸူၼ်လႃႇ။ ၵွပ်ႈပိူဝ်ႈပဵၼ်လၢႆးဝၢင်းၽႅၼ် ၽူႈၶဵၼ်ၶဝ် ႁဵတ်းတေႃႇၼိူဝ်တႆး ၸိူဝ်းမီးတၢင်းၵတ်ႉၶႅၼ်ႇ ၼမ်ႉၵတ်ႉတႆးႁဝ်းၼၼ်ႉ ၼင်ႇႁိုဝ် တေဢမ်ႇလုၵ်ႉၽိုၼ်ႉလႆႈၶဝ်ၼႆ ၶဝ်တီႉၺွပ်းလုၵ်ႈလၢၼ်ၼၢင်းမေး ၶုၼ်သိုၵ်းၶုၼ်ႁၢၼ်တႆးႁဝ်းဝႆႉသေ ႁဵတ်းပၼ်ၵၢၼ်ၶွၼ်ႉတဝ်ႉလီၶဝ်။ ၼင်ႇႁိုဝ် တႆးတေႃႇတႆး တေတိုၵ်းၵၼ်ၼၼ်ႉ ၶဝ်ၸတ်းၵၢၼ်ဝၢင်းၽႅၼ်ပၼ်တႆးမူတ်းမူတ်း။ ၸၢႆးၽႃႉလင်လႄႈ ၸၢႆးၵွၼ်း ဢၼ်ပဵၼ်ႁူဝ်ၼႃႈၸူၼ်လမ်ၶဝ်ၼၼ်ႉ ပဵၼ်ဢူၺ်းၵေႃႉၵၼ်။ သင်ဝႃႈမီးၵၢၼ် ၸင်ႇႁွင်ႉၸုမ်းသူၶဝ်ႈႁူမ်ႈၼႆလႄႈ ၸၢႆးၽႃႉလင် လႆႈလၢတ်ႈဝႆႉ တီႈၼႂ်းပွႆးလိူၼ်သီႇ ၵၢတ်ႇၵူႇ။ ယွၼ်ႉထိုင်ၶၢဝ်းယၢမ်း လူဝ်ႇလုၵ်ႉၽိုၼ်ႉပႅတ်ႈ သိုၵ်းႁင်းသႃႇဝတီႇလႄႈ လႆႈဝၵ်ႉတဝ်း ဢဝ်ႁႅင်းတီႈတႆးတေႃႇတႆးႁဝ်းသေ ႁူမ်ႈၵၼ်လုၵ်ႉၽိုၼ်ႉ။ လၢႆးလုၵ်ႉၽိုၼ်ႉၸိူင်းသိုၵ်း ၼႂ်းပိုၼ်းမိူင်းၼၢႆးႁူဝ်ၼႆႉ လႆႈဝႃႈၶိုၵ်ႉတွၼ်းတႄႉတႄႉ။ ၽိုၼ်လိၵ်ႈၽႅၼ်ၵၢၼ် ဢၼ်ၸၢႆးၽႃႉလင် မႃးပၼ်ၶုၼ်ၶမ်းယွတ်ႈၼၼ်ႉတႄႉ တႅမ်ႈဝႆႉဝႃႈ သင်ၶဝ်ႁူႉဝႃႈ ၶႃႈပဵၼ်ၸုမ်းၸူၼ်ၶူဝ်းလမ်ၼႆ ၶဝ်တေၸႂ်ႉသိုၵ်းမိူင်းၼၢႆးႁဝ်း လမ်းတိုၵ်းၶိုၼ်းၵူၺ်း။ ယွၼ်ႉပိူဝ်ႈၸူၼ်ၶူဝ်းလမ်ၵေႃႈပဵၼ်တႆး မိူင်းၼၢႆးၵေႃႈပဵၼ်တႆး ၶဝ်တိုၼ်းတေငၢမ်ႇႁူဝ်ႁဝ်းတႆးလႆႈၵၼ်။ ၽွၼ်းလီမၼ်းတႄႉ ႁူႉတိုၼ်းယူႇၽၢႆႇႁဝ်း။ ပေႃးၶဝ်ၸႂ်ႉသိုၵ်းႁၢၼ်တႆးမိူင်းၼၢႆးႁဝ်းမႃးတိုၵ်းၼႆ ၽွင်းမိူင်းလူင်ႁဝ်း ၸတ်းဢဝ်သိုၵ်းႁၢၼ်တႆးႁဝ်း ဢၼ်ၵတ်ႉၶႅၼ်ႇၼၼ်ႉမႃးပၼ်လႄႈ သင်ႁၼ်ၸုမ်းၸူၼ်ၶူဝ်းလမ်ယဝ်ႉၼႆ ႁႂ်ႈၶဝ်ယွမ်းတူဝ် ၸင်ႇသပ်းလႅင်းၼႄ လွင်ႈဢၼ်ႁဝ်းတေလုၵ်ႉၽိုၼ်ႉမိူင်းႁင်းသႃႇဝတီႇ။ ထႅင်ႈလွင်ႈၼိုင်ႈ ၼႂ်းမိူင်းၼႆႉ ႁႅင်းသိုၵ်းႁင်းသႃႇဝတီႇၶဝ် မီးဝႆႉ 700 တင်းတူဝ်ႁူဝ်သိုၵ်းၸေႃႇၶွင်ႇ တေၵေႃႉၶီႇသိုၵ်း လမ်းတိုၵ်းၸူၼ်ၶူဝ်းလမ်ၼႆၼၼ်ႉ မၼ်းတိုၼ်းတေဢဝ်ႁႅင်းသိုၵ်းၶဝ်ၵႂႃႇတင်းၼမ်။ ၼႂ်းမိူင်းတေၵိုတ်းၵမ်ဢေႇသေ ၽွင်းႁႅင်းသိုၵ်းလူင်ၶဝ်ဢွၵ်ႇယၢၼ်တပ်ႉၵႂႃႇၼၼ်ႉ ၽွင်းမိူင်းလူင်ႁဝ်းၶဝ် လမ်တိုၵ်းၸုမ်းဢၼ်ယူႇဝႆႉတီႈၼႂ်းမိူင်းၼႆႉၼၼ်ႉလႄႈ။ ၽွင်းမိူင်းလူင်ၶုၼ်ၶမ်းယွတ်ႈၵေႃႈ ႁဵတ်းၸွမ်းၼင်ႇၽႅၼ်ၵၢၼ်ၸၢႆးၽႃႉလင်။ ႁႅင်းသိုၵ်းႁၢၼ် ဢၼ်မၼ်းသူင်ႇၵႂႃႇဢွၼ်ၼႃႈၼၼ်ႉ ႁႂ်ႈၵႂႃႇႁူမ်ႈႁွမ်းၽွမ်ႉၵၼ်တင်းၸုမ်းၸၢႆးၽႃႉလင်။ ဝၢႆးၸေႃႇၶွင်ႇဢဝ်ႁႅင်းသိုၵ်းႁင်းသႃႇဝတီႇၶဝ်တင်းၼမ် ဢွၵ်ႇမိူင်းၼႆႉၵႂႃႇၼၼ်ႉ ၽွင်းမိူင်းလူင်ၶုၼ်ၶမ်းယွတ်ႈ ၸႂ်ႉႁႂ်ႈႁူဝ်သိုၵ်းသင်ႇၶမ်း လမ်လမ်းတိုၵ်းပႅတ်ႈသိုၵ်းႁင်းသႃႇဝတီႇ ဢၼ်ၵိုတ်းဝႆႉၼႂ်းမိူင်းတႆးၵမ်ႈၽွင်ႈ။ ယွၼ်ႉပိူဝ်ႈတၢင်းၶတ်းၸႂ်ၵေႃႈႁင်းမၼ်း ပိူဝ်ႈဝႃႈလွင်ႈၽွမ်ႉႁူမ်ႈၵေႃႈပႃးလႄႈ ႁဵတ်းႁႂ်ႈၽႅၼ်ၵၢၼ်ႁဝ်းၶႅမ်ႉလႅပ်ႈ လုၵ်ႉၽိုၼ်ႉလႆႈသိုၵ်းမိူင်းႁင်းသႃႇဝတီႇၶဝ် ဢွၵ်ႇယၢၼ်မိူင်းႁေႃၶမ်းတႆး ၽႅၼ်ႇလိၼ်မိူင်းၼႆႉ။ ဝၢႆးၼၼ်ႉ သိုပ်ႇၵႂႃႇၼႃႈ ၵွပ်ႈပိူဝ်ႈႁေႃၶမ်းတႆးႁဝ်း မၢင်မိူင်းတိုၵ်ႉတူၵ်းယူႇတႂ်ႈၽွင်းငမ်းမိူင်းႁင်းသႃႇဝတီႇဝႆႉ တႃႇတေလုၵ်ႉၽိုၼ်ႉၵႂႃႇထႅင်ႈတၢင်းၼႃႈ တႃႇတေလိုပ်ႈလမ်းၽူႈၶဵၼ် ဢွၵ်ႇယၢၼ်ၽႅၼ်ႇလိၼ်မႄႈမိူင်းတႆးလူင်ႁဝ်းၵႂႃႇၼၼ်ႉ တႆးၵူႈမိူင်း ၵူႈၵေႃႉ ၵူႈတီႈ လူဝ်ႇလႆႈႁူမ်ႈႁွမ်းၽွမ်ႉသဵင်ပဵင်းပၢၵ်ႇၵၼ်သေ လုၵ်ႉၽိုၼ်ႉၼႆလႄႈ ၽၢႆႇႁေႃလူင်မိူင်းၼႆႉ ဢၼ်မီးၶုၼ်သိုၵ်းၽႃႉလင် ဢွၼ်ႁူဝ်ၼၼ်ႉ လႆႈဝၢင်းၽႅၼ်ၸတ်းၵၢၼ် လၢႆးလုၵ်ႉၽိုၼ်ႉၵႂႃႇထႅင်ႈသေ ပၼ်ပုၼ်ႈၽွၼ်းၽွင်းမိူင်းလူင်ၶုၼ်ၶမ်းယွတ်ႈ ႁႂ်ႈၵႂႃႇၵပ်းသိုပ်ႇၵၼ်တင်းမိူင်းပီႈမိူင်းၼွင်ႉႁဝ်း မိူၼ်ၼင်ႇ မိူင်းလၢႆးၶႃႈ မိူင်းၵိုင်လႄႈ ထႅင်ႈလၢႆလၢႆမိူင်း။ ႁူဝ်သိုၵ်းသင်ႇၶမ်းလႄႈ ႁူဝ်သိုၵ်းၸၢႆးၵွၼ်း ဢိၵ်ႇတင်း ၸဝ်ႈယိင်းၽႃႉလႅင်းၶဝ် ႁႂ်ႈဢဝ်ပုၼ်ႈၽွၼ်းသွၼ်ၵၢၼ်သိုၵ်းမႂ်ႇလႄႈ ႁွမ်ႁႅင်းသိုၵ်းထႅင်ႈလွင်ႈၼိုင်ႈ ၶဝ်ႈႁႃတိုၵ်းသူၼ်းၵူၼ်းမိူင်းသေ ပၼ်သိုဝ်ႉၶဝ်ႈဝၢၼ်ႇ တႃႇတေၽုၵ်ႇသွမ်ႈၸွႆႈထႅမ် မၢၵ်ႇၶဝ်ႈတဝ်ႈၼမ်ႉ ၸွႆႈပၼ်ႁႅင်းၸႂ်ၵူၼ်းမိူင်း။ ပုၼ်ႈၽွၼ်းတွၼ်ႈၵဝ်ၶႃႈၽႃႉလင်တႄႉ တေပွမ်တူဝ်ၶဝ်ႈၵႂႃႇၸွပ်ႇၶဝ်ၶဝ် ၼႂ်းမိူင်းႁေႃၶမ်းတႆးႁဝ်း မၢင်တီႈ ဢၼ်တိုၵ်ႉတူၵ်းယူႇတႂ်ႈမိူင်းႁင်းသႃႇဝတီႇ။ သုတ်းယဝ်ႉၶႃႈ လၢႆးလုၵ်ႉၽိုၼ်ႉတႆးႁဝ်း ပၢၼ်မိူင်းၼႆႉ ၼႂ်းပပ်ႉပိုၼ်းႁူဝ်ၸႂ်ႁူဝ်သိုၵ်းၼႆၶႃႈ။ ဢၼ်ၼႆႉပဵၼ်ပွတ်းဢွၼ်ႇတွၼ်ႈၼိုင်ႈၵူၺ်းၶႃႈၼေႃႈ။ ၶႅမ်ႉတႄႉတႄႉ သင်ဝႃႈ ၶႂ်ႈလူၶႂ်ႈဢၢၼ်ႇၼႆၵေႃႈ ၵႂႃႇသိုဝ်ႉလူဢၢၼ်ႇၵၼ်လႆႈၶႃႈ။ ၽူႈတႅမ်ႈၸိူင်းႁူဝ်ၼႆႉ ပဵၼ်မွၵ်ႇဝၼ်းလိူၼ်လၢဝ်ၼႆၶႃႈဢေႃႈ။ မၼ်းပဵၼ်ၸိူင်းဢိင်ပိုၼ်းၶႃႈၼႃႇ၊ ၸိူင်းဢိင်ပိုၼ်း ၸိုဝ်ႈပပ်ႉဝႃႈ ႁူဝ်ၸႂ်ႁူဝ်သိုၵ်းၼႆၶႃႈ။ ၶႅမ်ႉတႄႉတႄႉ ဢွၼ်ၵၼ်ၵႂႃႇႁႃလူဢၢၼ်ႇတူၺ်းသေၵမ်းၶႃႈ။ ၶႃႈႁဝ်း ယမ်ဝႃႈ သူၸဝ်ႈတေလႆႈတၢင်းႁူႉပွတ်းဢွၼ်ႇတွၼ်ႈၼႆႉ ဢမ်ႇၼမ်ၵေႃႈၵႄႇယူႇၼႆသေ ယွၼ်းၵိုတ်းလိုဝ်ႈဝႆႉတီႈၼႆႈ။ ႁႂ်ႈၵူႈၵေႃႉၵူႈၵူၼ်း ၸိူဝ်ႉၶိူဝ်းတႆးတင်းသဵင်ႈ ႁႂ်ႈမႂ်ႇသုင်ၵၼ်သေၵမ်းလူၺ်ႈတႃႉ။